ယွၼ်ႉၼၼ်လႄႈၼႆႉ မၼ်းႁၼ်ယဝ်ႉ မၼ်းမိူၼ်လၵ်းသၼႃႇဝႃႈ ႁဝ်းတေပုင်ႉၶဝ်ႈၵႂႃႇၼႂ်းၼေႇပျီႇတေႃႇတိၵ်းတိၵ်း ႁဝ်းတေၶဝ်ႈၵႂႃႇၼႂ်းၼေႇပျီႇတေႃႇတိၵ်းတိၵ်းၼႆႉ မၼ်းမိူၼ်ၵပ်းဝႃႈ ႁဝ်းတၵ်းၵႂႃႇသၼပ်ႉသၼုၼ် ဢွင်ႇသၢၼ်းသူႉၵျီႇယူႇၵူၺ်း။ တီႈတႄႉ ႁဝ်းဢမ်ႇၸႂ်ႈၶိူဝ်းလဵဝ်ၵၼ် ႁဝ်းလၢတ်ႈလႆႈတဵမ်လွႆႉၶႃႈ။ မိူဝ်ႈၼႆႉၵေႃႈ တေမီး မိူဝ်ႈၼႆႉ ဝၼ်းထီႉ 10 ယဝ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ တၢင်းသဵင်ၸႂ် သဵင်ၶၢဝ်ႇႁူဝ်ၸႂ်ၵူၼ်းမိူင်းၵေႃႈ ဢႃႇၸၢၼ်ႇႁေႃ တေဢွၵ်ႇမႃးလၢတ်ႈ ပရမၢၼ်း 2 ထုမ်ႈၶိုင်ႈ ႁိုဝ်ဝႃႈ တၢင်းမိူင်းထႆးၶႃႈၼေႃႈ။ ပႂ်ႉတူၺ်းၸွမ်းၶႃႈ ၵူၼ်းႁၵ်ႉၸိူဝ်ႉၸၢတ်ႈ တီႈတိတ်းတၢမ်းၶႃႈ သဵင်ၵၢၼ်ၼႆႉ တိတ်းတၢမ်းပႃး တၢင်းသဵင်ၸႂ်ၵူၼ်းမိူင်းၶႃႈ။ မိူဝ်ႈၼႆႉ ပရမၢၼ်း 2 ထုမ်ႈ တေမီးမႃးလၢတ်ႈဝႃႈ မၢၼ်ႈၶဝ်ႁႄႉပေႉၵိၼ်ႁဝ်း ႁႄႉတဵၵ်းတဵင်ႁဝ်း ၶၢဝ်းတၢင်း 72 ပီၼႆႉ ၶႂ်ႈႁႂ်ႈၵူႈၵေႃႉ လဵပ်ႈႁဵၼ်းၸွမ်းၶႃႈ။ ႁဝ်းလဵပ်ႈႁဵၼ်းလႆႈၶႃႈ မိူဝ်ႈလဵဝ်ၶႃႈၼေႃႈ။ ႁဝ်းလဵပ်ႈႁဵၼ်းၸွမ်းလႆႈ တၢင်းၵၢၼ်ၸိူဝ်ႉၸၢတ်ႈ ႁဝ်းလဵပ်ႈႁဵၼ်းလႆႈၵူႈတီႈၶႃႈ။ ယူႇၵႃႈလႂ်ၵေႃႈ ႁဵၼ်းလႆႈၶႃႈ ၵၢၼ်ၸိူဝ်ႉၸၢတ်ႈၼႆႉၶႃႈၼေႃႈ။ ဢမ်ႇၸႂ်ႈဝႃႈ တေမႃးသႄႉၼႄးၵၼ်ဢဝ်ၶႃႈ။ မိူဝ်ႈလဵဝ်ၼႆႉ မၼ်းမိူၼ်ၵပ်းဝႃႈ ပေႃးႁဝ်းမႃးသႄႉၼႄးၵၼ်ၼႆႉ မၼ်းတၢဝ်းၸွႆႈၵၼ်မူၼ်ႉမႄးၼႆႉ ဢမ်ႇလီၶႃႈ။ ပီႈၼွင်ႉႁဝ်း တေၶိုၼ်ႈယႂ်ႇၼႆႉ ပီႈၼွင်ႉၵူႈၸၢဝ်းၶိူဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈ ယူႇၼႂ်းမိူင်းထႆးၶႃႈၼေႃႈ ယူႇၼႂ်းၵဵင်းမႆႇ ပဵၼ်ႁၢင်ႈပၼ်တၢင်းႁၼ်ထိုင်မႃးလႄႈၶႃႈ။ ၶႃႈတေၶႂ်ႈယွမ်းႁပ်ႉလႄႈၶႃႈ ပဵၼ်ၸိူင်ႉႁိုဝ် မၼ်းမိူၼ်ၼင်ႇဝႃႈ မၢင်ၸိူဝ်းၵေႃႈ ပေႃးမႃးထၢႆႇထွတ်ႈသူတ်းဢႃႈ လၢတ်ႈဢႅပ်ႉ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  သူယူႇမိူင်းထႆးတႄႉၸႂ်ႈဢိူဝ်ႈ ၵူၼ်းယူႇတၢင်းမိူင်းၼွၵ်ႈ ၵူၼ်းယူႇတၢင်းမိူင်းတႆး သူဢမ်ႇမႃးယူႇတူၺ်းလႃႇ သူႁၢႆႉသူၵျႃႉၸႂ်ၶႃႈဢေႃႈ။ ၵူၼ်းႁၵ်ႉၸိူဝ်ႉၸၢတ်ႈၼႆႉ တၢႆဝႆးၶႃႈ မိူင်းႁဝ်းၼႃႇ။ ယွၼ်ႉပေႃးယူႇတၢင်းၼွၵ်ႈ ႁဵတ်းတၢမ်ၶဝ်မၼ်းဢမ်ႇလႆႈၶႃႈ။ ပေႃးႁဝ်းတေလႃႇ ပေႃးႁဝ်းတေလႃႇ တေပွင်ႇ မိူၼ်မိူဝ်ႈလဵဝ် ပိူၼ်ႈလႃႇ ဢွင်ႇသၢၼ်းသူႉၵျီႇၼေႃႈ လႃႇၽႂ် မိူဝ်ႈလဵဝ် ပိူၼ်ႈတေလႃႇ မိၼ်းဢွင်ႇလၢႆႇၼႆႉ လႃႇ ဢွင်ႇသၢၼ်းသူႉၵျီႇတႄႉ ပိူၼ်ႈထွႆဢႃႈ။ မိူဝ်ႈၵူႈပွၵ်ႈပဵၼ် ဢွင်ႇသၢၼ်းသူႉၵျီႇ ပဵၼ်တူဝ်ဢၸူဝ်းယႃႉ ႁိုဝ်ဝႃႈပဵၼ်လူင်ပွင်ၸိုင်ႈ ႁိုဝ်ဝႃႈလတ်းထပၢၼ်း လတ်းထပၢၼ်းႁဵတ်းသင်လႆႈသၵ်းယၢင်ႇ။ သိုၵ်းမွၵ်ႇဝႃႈ ဢွင်ႇသၢၼ်းသူႉၵျီႇၼႆႉ ႁဵတ်းၽိတ်းၸိူင်ႉၼႆ ႁဵတ်းၽိတ်းဝႃႈ လိူၵ်ႈတင်ႈၵူတ်ႇ လိူၵ်ႈတင်ႈတီႈၽၢၼ်ႇမႃးၼႆႉဝႃႈ ၵူင်ၵၢၼ်လိူၵ်ႈတင်ႈ။ ဢဝ်သိုၵ်းယိုတ်းဢမ်းၼၢတ်ႈၼႆႉ မၼ်းမိူၼ်ၵပ်းဝႃႈ သိုၵ်းယိုတ်းမိူင်းၼႆႉ မၼ်းဢမ်ႇလႆႈၶႃႈ။ ပီႈၼွင်ႉၵူၼ်းမိူင်း လူဝ်ႇပွင်ႇၸႂ်ၶႃႈ။ သိုၵ်း ၵူႈၸၢဝ်းၶိူဝ်းႁဝ်းၵေႃႈ လူဝ်ႇပွင်ႇၸႂ်ၶႃႈ။ ပေႃးႁဝ်းတေလႃႇၵၼ်ၼႆ လႃႇ သူမ်မုတ်ႉဝႃႈ လႃႇၶႃႈၼႆလႄႈ ပုင်ႇၸႃႇမၼ်းၵေႃႈ ပေႃးလႃႇၶႃႈၵေႃႈ ၶႂ်ႈတွၵ်ႇၸိုဝ်ႈဝႃႈ ပီႈၸၢႆးထုၼ်းၵျေႃႇၼႆၵေႃႉလဵဝ်ဝႆႉ။ တႆးၼႆႉ မၼ်းတေဢမ်ႇပႃးႁႂ်ႈၵူဝ်ၶႃႈ။ ပေႃးဝႃႈလႃႇၶႃႈ ပေႃးလႃႇၶႃႈမႃးၵေႃႈ တေပဵၼ်ၶႃႈၽိတ်းဝႆႉ။ ဢွၼ်ၵၼ်လႃႇၶႃႈတင်းမိူင်း ပိူၼ်ႈတေၸင်းၶႃႈတင်းမိူင်း ၶႃႈတင်းယူႇယၢပ်ႇ။ ပုင်ႇၸႃႇမၼ်းပဵၼ်ၸိူင်ႉၼႆ မၼ်းမိူၼ်ၵပ်းဝႃႈ ပေႃးလႃႇၵၼ်ၸိူင်ႉၼႆပုပ်ႉၼႆ မၼ်းမိူၼ်လၵ်းသၼႃႇဝႃႈ တၢင်းၽိတ်း မၼ်းတေယွတ်ႈယွမ်းလူင်း၊ ၵၢၼ်ၶတ်းယႅင်းႁဝ်းၵေႃႈ တေၶတ်း တေယွတ်ႈယွမ်း ယွတ်ႈလူင်းဢိတ်းၼိုင်ႈ။ ပေႃးသူမ်မုတ်ႉႁဝ်းၸင်းသိုၵ်းဝၢၼ်ႈႁႆးၼႆ ပေႃးၵႂႃႇဝႃႈ ဝၢၼ်ႈႁႆးမၼ်းၵႂႃႇတင်းမူတ်းဢႃႈၶႃႈ၊ ၵႂႃႇတင်းဝၢၼ်ႈႁႆးၶႃႈ။ ပေႃးဝႃႈၸုမ်းဝၢၼ်ႈႁႆးၼႆ မၼ်းၵႂႃႇတင်းၸုမ်းၶႃႈၼႃႇ။ ၸုမ်းဝၢၼ်ႈႁႆးၼႆႉ ၵူၼ်းလႂ်ႁဵတ်းၽိတ်း ႁဝ်းလူဝ်ႇလၢတ်ႈဢွၵ်ႇၸိူင်ႉၼႆၶႃႈ။ ဢမ်ႇၸႂ်ႈဝႃႈ သႂ်ႇတႄႉဢႃႇရူမ်းမႃးဢွၵ်ႇလူၵ်ႈသူဝ်ႇသျႄႇဝႃႈ သိုၵ်းဝၢၼ်ႈႁႆးၶဝ်ႁႅမ်ပီႈၼွင်ႉၵူၼ်းမိူင်း ၶႃႈတၢႆပီႈၼွင်ႉၵူၼ်းမိူင်း ၸိူင်ႉၼၼ်ၸိူင်ႉၼႆ ဢမ်ႇၸႂ်ႈၶႃႈၼေႃႈ။ ဢၼ်ၼႆႉၶႃႈမႃး ႁဝ်းမႃးလႅၵ်ႈပဵၼ်တၢင်းႁူႉၵၼ်ႁႂ်ႈလႄႈ ဢထိပၢႆးဝႃႈ ၼင်ႇႁိုဝ်မိူင်းႁဝ်းပေႃးတေလႆႈ ဢမ်ႇမီးၽေး မၼ်းႁႂ်ႈမၼ်းၶႂၢင်ႉၵႂၢင်ႈၵႂႃႇ တီႈႁဝ်းတေဢမ်ႇလႆႈၸင်းၵၼ်ၼမ်ၶိုၼ်းတီႈၼႆႈ။ ဢမ်ႇၸႂ်ႈဝႃႈ သိုၵ်းၶူဝ်းလၢႆးႁဵတ်းၽိတ်းဢိူဝ်ႈ၊ သိုၵ်းၶူဝ်းလၢႆးမၼ်းၼမ်ၼႃႇၶႃႈ၊ ပဵၼ်မိုၼ်ႇ ပဵၼ်ႁဵင် ပဵၼ်သႅၼ်ၵႂႃႇၶႃႈ။ ႁဝ်းၵႂႃႇလႃႇႁႂ်ႈၼၼ်ႉ မၼ်းလႆႈၶႃႈ။ ႁဝ်းလူဝ်ႇလႃႇၸဝ်ႈတူဝ်ဢၼ်တီႈႁဵတ်းၽိတ်းႁႄႉၵမ်းၼႆႉ။ ပေႃးသမ်ႉဝႃႈ ၸုမ်းဝၢၼ်ႈႁႆးၼႆႉလႄႈ ၸုမ်းဝၢၼ်ႈႁႆးၼႆႉ ၸုမ်းၼႆႉ ၸုမ်းဝၢၼ်ႈႁႆး ၸႂ်ႈယႃႇၵူဝ်လႂ်၊ ပေႃးႁူႉၵူဝ်မၼ်းၵေႃႈ သမ်ႉလီၶႃႈၼေႃႈ၊ ပေႃးႁူႉၵူဝ်မၼ်းၵေႃႈ သမ်ႉလီ။ ႁူႉၵူဝ်မၼ်းယဝ်ႉၵမ်းၼႆႉ တင်ႈတႄႇႁူဝ်ၼႃႈမၼ်း လႆႈလူင်းမႃးၶႃႈ။ ၸိူဝ်းသူၵႂႃႇႁဵတ်းၽိတ်းၼၼ်ႉ ႁဝ်းပီႈၼွင်ႉၵူၼ်းမိူင်း ၸင်ႇလႆႈၸင်းၵေႃႉလဵဝ်ဝႆႉၶႃႈ။ ႁဵတ်းၸိူင်ႉၼၼ်ၶႃႈ။ ပေႃးမၼ်းႁဵတ်းထုၵ်ႇ ႁဝ်းၵေႃႈလႆႈၸင်းၶႃႈၼေႃႈ။ ဢၼ်ၼႆႉ လူဝ်ႇယွမ်းႁပ်ႉၶႃႈ။ ၵူၼ်းတီႈႁဵတ်းၵၢၼ်ၸိူဝ်ႉၸၢတ်ႈၶႃႈၼေႃႈ၊ ၵူၼ်းတီႈႁၵ်ႉၵၢၼ်မိူင်း ၼိုင်ႈၵေႃႈ ယူႇၼႂ်းထႃႇၼၵူၼ်း ၶႃႈၵေႃႈ ယူႇၼႂ်းထႃႇၼၵူၼ်းမိူင်း ႁႂ်ႈၵေႃႉၼိုင်ႈဢွၵ်ႇမႃးလၢတ်ႈ၊ ၸႂ်ႈဝႃႈ ၵႂႃႇဢိင်ပိုင်ႈၸုမ်းလႂ်ၸုမ်းၼိုင်ႈသေ မႃးလၢတ်ႈ ၽႂ်ၵေႃႈဢမ်ႇလႆႈၸၢင်ႈၶႃႈ။ ၶႃႈၵေႃႈ ဢမ်ႇလႆႈဢွၵ်ႇမႃးလၢတ်ႈထိုင်ၵၼ် တင်းၵၢၼ်ၸိူဝ်ႉၸၢတ်ႈၵၢၼ်မိူင်းၸိူဝ်းၼႆႉၶႃႈၼေႃႈ၊ လူၵ်ႈသူဝ်ႇသျႄႇဢွၼ်ႇလၢႆးၸိူဝ်းၼႆႉၶႃႈၵေႃႈ ဢမ်ႇလႆႈဢွၵ်ႇမႃးလၢတ်ႈထိုင်ၵၼ်။ တေႃႈၶႃႈ တေၵႂႃႇတိုၵ်းသူၼ်းတၢင်းတိၵ်ႉတွၵ်ႉၶႃႈၼေႃႈ။ မိူဝ်ႈလဵဝ်ၶႃႈၶျွပ်ႈတၢင်းတိၵ်ႉတွၵ်ႉလႄႈ မၼ်းမိူၼ်ၵၼ် တၢင်းၾဵတ်ႉပုၵ်ႉၼႆႉ မၼ်းလင်ၸိူင်ႉႁိုဝ်လႃႇၼႆ မၼ်းၶျွပ်ႈလႃႇၵၼ် ႁႂ်ႈမၼ်းယၢင်းၵႂႃႇႁႂ်ႈၵွၼ်ႇ လွင်ႈဢၼ်ၼႆႉၶႃႈၼေႃႈ။ ႁဝ်းလူဝ်ႇမႃးၸွႆႈၵၼ်မူၼ်ႉမႄးၶႃႈ ပီႈၼွင်ႉၵူႈၸၢဝ်းၶိူဝ်းၶႃႈၼေႃႈ။ ဝႃႈပီႈၼွင်ႉတႆး တီႈယူႇၼႂ်းသၼ်လွႆမိူင်းၸိုင်ႈတႆးၶႃႈၼေႃႈ ၵူႈၵေႃႉၶႃႈ ယိၼ်းၸူမ်းၶႃႈ တီႈၶဝ်ႈမႃးထၵ်ႉထၢႆ ႁိုဝ်ဝႃႈ ၶဝ်ႈမႃးပၼ်ႁႅင်းၶႃႈၼေႃႈ။ ပဵၼ်သင်ၶႃႈ ယူႇလႂ်ၵေႃႈ ႁၵ်ႉႁဵတ်းလႆႈၶႃႈ ၵၢၼ်ၸိူဝ်ႉၸၢတ်ႈၶႃႈၼေႃႈ။ မၼ်းမိူၼ်ၼင်ႇဝႃႈ ၵၢၼ်ၸိူဝ်ႉၸၢတ်ႈၼႆႉ မၼ်းမီးႁူဝ် ၼိူဝ်ႁူဝ်မၢၵ်ႇၼႆႉ ၵူႈၵေႃႉၶႃႈ။ ပေႃးမိူင်းတႆးႁဝ်း ပဵၼ်ၵူၼ်းၶေႃၼႆႉ မီးပုၼ်ႈၽွၼ်းၵူႈၵေႃႉၶႃႈ။ ဝႃႈၵူၼ်းယိင်းၵူၼ်းၸၢႆးၶႃႈ ယႃႇပေသႄႉ ယႃႇပေၼႄၵၼ်ၶႃႈ။ ၸွႆႈၵၼ်မူၼ်ႉမႄးၶႃႈ။ ၽႂ်ႁဵတ်းၽိတ်း ၵူၼ်းတီႈႁဵတ်းယူႇမိူဝ်ႈလဵဝ်ၵေႃႈ တွင်ႈယွမ်းႁပ်ႉၶႃႈ လုၵ်ႈၽူႈၸၢႆး ပိူၼ်ႈႁွင်ႉဝႃႈ ၵၢၼ်မိူင်းၶႃႈ ၼၼ်ႉၶႃႈၼေႃႈ။ ႁဵတ်းၽိတ်းၵေႃႈ တွင်ႈလူဝ်ႇယွမ်းႁပ်ႉဝႃႈ ႁဵတ်းၽိတ်း။ ပေႃးႁဝ်းၸင်း ႁဝ်းၸင်းၵေႃႉလဵဝ်ၵေႃႈ ႁဝ်းယႃႇပေၸင်းတင်းၶိူဝ်း ယႃႇပေၸင်းတင်းမူႇ ယႃႇပေၸင်းတင်းၸုမ်း။ ၵွပ်ႈပိူဝ်ႈဝႃႈ ႁဵတ်းတင်းမူႇတင်းၸုမ်းမႃးၼႆႉ ႁဝ်းတႃႇတေဢဝ်မိူင်းတႆးၵွၼ်းၶေႃၼႆႉ ၸုမ်းလႂ်ႁတ်းဢွၵ်ႇမႃးလၢတ်ႈ။ ယွၼ်းထၢမ်လႄႈၶႃႈ ၵူႈၸုမ်း ၸုမ်းလႂ်ႁတ်းဢွၵ်ႇမႃးလၢတ်ႈ။ ဢမ်ႇမႃးသိုၵ်းၸုမ်းလႂ်ၶႃႈ၊ ၸုမ်းမႆႈၼမ်ၼႃႇ ၵႄႈၼၵ်း ယွၼ်ႉပိူဝ်ႈၼၼ်လႄႈၼႆႉ ႁဝ်းၸုမ်းၼမ်ၵေႃႈ ပၼ်ႁႃမၼ်းတေၼမ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ဝႃႈ ပေႃးႁဝ်းႁဵတ်းၽိတ်းၼႆၵေႃႈ ႁဝ်းလူဝ်ႇယွမ်းႁပ်ႉၽိတ်းၶႃႈ။ တၢင်းၽိတ်းဢၼ်ဝႃႈၼၼ်ႉ မၼ်းတေၸပ်းတူဝ်ႁဝ်းၵႂႃႇတလွတ်ႇ။ ၼိုင်ႈၵေႃႈ ႁဝ်းတွင်ႈၽယႃးယၢမ်းမႃးၵႄႈ။ ဝူၼ်ႉႁဝ်းၽိတ်းၼိုင်ႈပွၵ်ႈ ပိူၼ်ႈႁွင်ႉဝႃႈ ဢူဝ်းၵၢတ်ႇၶွင်ၵူၼ်းႁဝ်းမီး ႁဝ်းလူဝ်ႇႁႂ်ႈၶၢဝ်းယၢမ်းတီႈၶဝ်ႁဵတ်းၽိတ်း။ ဢမ်ႇၸႂ်ႈဝႃႈ ၵူၼ်းမိူင်းႁဵတ်းၽိတ်းလႄႈ ဢဝ်ၶႃႈၵၼ်တၢႆၼႆ ၵူၼ်းမိူင်းၵေႃႈ မၼ်းမိူၼ်ၵပ်းဝႃႈ ၵိၼ်ၶဝ်ႈဝႆႉၶႃႈၼႃႇ။ ပေႃးႁဝ်းတေမႃးဝူၼ်ႉဝႃႈ ၵူၼ်းၼၼ်ႉၵူၼ်းၼႆႉၽိတ်း မၼ်းၸႂ်ႈၶႃႈ။ မိူဝ်ႈလဵဝ် မၼ်းပဵၼ်ဢူဝ်းၵၢတ်ႇ ဢၼ်ၼႆႉ ၶျွင်ႈတၢင်းၼႆႉ မၼ်းမိူၼ်ၵပ်းဝႃႈ တင်ႈတႄႇသမႆႁဝ်းၵိူတ်ႇမႃးၼႆႉၼေႃႈ မၢၼ်ႈၶဝ်ယိုတ်းဢႃႇၼႃႇဢမ်းၼၢတ်ႈမႃးၼႆႉ ပီယၢဝ်းၶၢဝ်းႁိုင်ဢႃႈ ပၢၼ်သိုပ်ႇပၢၼ် ပၢၼ်ႁဝ်းမႃးၼႆႉ ႁဝ်းၼေႃႈ တေဢမ်ႇႁၼ်ၸိူင်ႉၼႆၵိူတ်ႇၶိုၼ်ႈ ၵိူတ်ႇၶိုၼ်ႈယဝ်ႉၵမ်းၼႆႉ ပဵၼ်ဢူဝ်းၵၢတ်ႇလႄႈဝႃႈ ပိူၼ်ႈမိူၼ်တင်းမၢၼ်ႈၶဝ် ၶႂ်ႈထူတ်းလွင်း ဝႃႈလႄႈဝႃႈ ထူတ်းလွင်းၶႃႈၼေႃႈ ပိူၼ်ႈၶႂ်ႈၸၢမ်းတူၺ်းၶႃႈ ပိူၼ်ႈၶႂ်ႈၸၢမ်းတူၺ်းဝႃႈ တၢင်းၵတ်ႉတၢင်းၶႅၼ်ႇၶွင်ပီႈၼွင်ႉၵူႈၸၢဝ်းၶိူဝ်း မီးၸိူင်ႉႁိုဝ်။ ဢၼ်ၸိူဝ်းၵေႃႈယူႇၼႂ်းပႃႇတီႇ တီႈယူႇၼႂ်းသၽႃး ႁိုဝ် လုတ်ႉတေႃႇ တီႈၶဝ်ဝႃႈၼႆၵေႃႈ ထွႆလႆႈယဝ်ႉ ထွႆလႆႈယဝ်ႉ။ ဝၼ်းၵၼ်ဢွၵ်ႇမႃး ယူႇၶၢင်ႈၵူၼ်းမိူင်းၶႃႈ ယူႇၼႂ်းထႃႇၼၵူၼ်းမိူင်း တိုၵ်းသူၼ်းၶႃႈ။ ႁဝ်းၼႆႉ ဢမ်ႇလႆႈဢိင်ပိုင်ႈၼိူဝ်သိုၵ်းၸုမ်းလႂ်ၸုမ်းၼိုင်ႈ ပႃႇတီႇၵေႃႈ ႁဝ်းဢမ်ႇယၢမ်ႈၶဝ်ႈ သိုၵ်းၵေႃႈ ႁဝ်းဢမ်ႇယၢမ်ႈႁဵတ်း။ ယွၼ်ႉၼၼ်လႄႈ သိုၵ်းတီႈဝႃႈ ႁဝ်းဢမ်ႇၶႂ်ႈႁဵတ်းၸိူင်ႉႁိုဝ်လႃႇၼႆ မၼ်းသိုၵ်းမၼ်းၼမ်ၼႃႇ။ ပေႃးဝႃႈသိုၵ်းမီးၸုမ်းလဵဝ် ဢမ်ႇလူဝ်ႇမႃးႁွင်ႉ ဢမ်ႇလူဝ်ႇမႃးယွပ်း ၶႃႈလႃႈသေႇသေႇၶႃႈ ၶႃႈလႃႈသေႇသေႇ ဢမ်ႇလူဝ်ႇမႃးႁွင်ႉ ဢမ်ႇလူဝ်ႇမႃးယွပ်း တႃႇတေဢဝ်ပွင် ပူၵ်းပွင်ၸိူဝ်ႉၸၢတ်ႈၼႆႉ ဢဝ်ၸီးဝိတ်းၶဝ်ႈလႅၵ်ႈ ၵူၼ်းႁဝ်းမၼ်းတွင်ႈၶိတ်းလႆႈၸိူင်ႉၼၼ်။ ႁဝ်းတွင်ႈဢဝ်ၸိူဝ်ႉၸၢတ်ႈပဵၼ်ယႂ်ႇၶႃႈ ပေႃးတေႁဵတ်းၵၢၼ်မိူင်းၶႃႈၼေႃႈ။ ဢမ်ႇၸႂ်ႈဝႃႈ မီးၵွင်ႈမီးၵၢင်ႇလႄႈမႃး ဢထမ်ႇမႁႃႇလႄႈ ပေႉၵိၼ်ၵူၼ်းမိူင်း မၼ်းဢမ်ႇၸႂ်ႈၶႃႈ။ ယွၼ်ႉၼၼ်လႄႈ ဢၼ်ၼႆႉ ၵူတ်းမၢႆတူဝ်ၼႆႉ မၢၼ်ႈၶဝ်ႁဵတ်းပၼ်ၶႃႈ၊ မၢၼ်ႈၶဝ်ႁဵတ်းမႃး ပၢၼ်သိုပ်ႇပၢၼ် ပၢၼ်သိုပ်ႇပၢၼ်ၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပွင်ႇၸႂ်ၵၼ်ၵူႈၵေႃႉၶႃႈၼေႃႈ။ ဢမ်ႇၸႂ်ႈဝႃႈ မႃးႁႂ်ႈလႄႈၼႆႉ မႃးသႄႉမႃးၼႄး ပေႃးဝႃႈၵၢၼ်သႄႉၼႄးၼႆႉ ၶႂ်ႈပဵၼ်ၵၢၼ်မူၼ်ႉမႄးၶႃႈ၊ တႆးႁဝ်းတေၶိုၼ်ႈယႂ်ႇဝႆးၶႃႈၼေႃႈ။ ပေႃးၶဝ်ဝႃႈ 1 ပီ ႁဝ်း 1 ပီ ႁဝ်းဢွၼ်မႃးတိုၵ်းသူၼ်းၵၼ် တၢင်းလူၵ်ႈသူဝ်ႇသျႄႇဢွၼ်ႇလၢႆး ဢွၼ်ၵၼ်မႃးလၢတ်ႈလီလီၶႃႈ၊ ယႃႇပေမႃးၽိတ်းၵၼ်ၶႃႈ။ ဢၼ်ၼႆႉၵေႃႈ ၶႂ်ႈတွင်းပၢၼ်ႇၵူႈၵေႃႉၶႃႈၼေႃႈ။ ဢွၼ်ၵၼ်တိုၵ်းသူၼ်းၶႃႈ ပဵၼ်သင်ၶႃႈ။ ပေႃးမိူၼ်မိူဝ်ႈလဵဝ် ပေႃးသူမ်မုတ်ႉဝႃႈ ပိူၼ်ႈယိုဝ်းၵၼ်တႄႉတႄႉ ၼႂ်းမိူင်းႁဝ်းၼႆႉ ႁဝ်းပီႈၼွင်ႉၵူၼ်းမိူင်း ဝႃႈယူႇၼွၵ်ႈမိူင်းၼႂ်းမိူင်း ႁဝ်းလူဝ်ႇမီးငိုၼ်းၸွႆႈငိုၼ်း မီးၶဝ်ႈၸွႆႈၶဝ်ႈ မီးၼမ်ႉၸွႆႈၼမ်ႉ။ ဢၼ်ၼႆႉပဵၼ်ႁႅင်းဢၼ်ၼိုင်ႈၶႃႈ၊ ပဵၼ်ႁႅင်းဢၼ်တီႈဝႃႈ သိုၵ်းႁဝ်းၼင်ႇႁိုဝ် ပေႃးလႆႈၵိၼ်ၶဝ်ႈၵိၼ်ၼမ်ႉလီလီ ႁဝ်းလူဝ်ႇဝူၼ်ႉၸိူင်ႉၼၼ်။ ပေႃးယူႇၼႂ်းမိူင်းထႆး မီးလၢၼ်ႉၵူႈ ႁဝ်းၶႂ်ႈၵူႈဝၢတ်ႇၵူၺ်းၶႃႈလႄႈ၊ မီး 2 လၢၼ်ႉ ႁိုဝ်ဝႃႈ 3 လၢၼ်ႉၶႃႈလႄႈ။ တီႈဝႃႈၼႂ်းမိူင်းထႆးႁဝ်း မီး 3 လၢၼ်ႉ ၵူၼ်းပီႈၼွင်ႉတႆးၽေးၶွင်ႁဝ်း ပီႈၼွင်ႉတႆးႁဝ်းၶႃႈၼေႃႈ ပီႈၼွင်ႉႁႅင်းၵၢၼ်ႁဝ်း။ ပေႃးဝႃႈပဵၼ်ၽေးၵိုင်ႉၵၢင်ႉမႃးယဝ်ႉၼႆ သိုၵ်းႁဝ်းၵေႃႈ လူဝ်ႇၵိၼ်ၶဝ်ႈၵိၼ်ၼမ်ႉ။ ဢၼ်ၸိူဝ်းႁဝ်းယူႇၼႂ်းမိူင်းထႆး ႁဝ်းၵဵပ်းငိုၼ်း ၵူႈဝၢတ်ႇၵူႈဝၢတ်ႇဝႆႉၶႃႈလႄႈ။ ဢမ်ႇၸႂ်ႈပဵၼ်